မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ မီးၶၢဝ်ႇငၢဝ်း လႆႈၵိူတ်ႇၶိုၼ်ႈ ပိူင်ပဵၼ်ၾႆးမႆႈ သႅင်ႇလၢၼ်ႉတၢင်းၵိၼ် ႁူင်းပီးယႃးၼႆႉၶႃႈၼေႃႈ တီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ မီးၵူၼ်းလူႉသဵင်ႈၸႃႇၸႂ်ၵႂႃႇ 20 ပၢႆ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ် တွၼ်ႈဢုပ်ႇဢူဝ်းၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ် ၶၢဝ်ႇငၢဝ်းယႂ်ႇၼႆၶႃႈ။ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၶႃႈၼႃႇ တေလႆႈဝႃႈ ယၢင်ႈၶဝ်ႈၸူးဝၼ်းထီႉ 13 ဢေႃႈၶႃႈၼေႃႈ။ မၼ်းပဵၼ်ၶၢဝ်းယၢမ်း တဵင်ႈၶိုၼ်းၸၢႆႉပၢႆ 2 မိၼိတ်ႉၼႆၶႃႈ လႆႈၵိူတ်ႇၶိုၼ်ႈ ပိူင်ပဵၼ်ၾႆးမႆႈ တီႈႁူင်းပီးယႃးတီႈၼိုင်ႈ ဢၼ်မီးဝႆႉယူႇတီႈ သွႆးလၢတ်ႈၽၢဝ်ႉ 1 ၶဵတ်ႇၸတုၸၵ်ႉ မိူင်းၵွၵ်ႇ ၵုင်းထဵပ်ႈၶႃႈ။ ၾႆးၼႆႉ လုၵ်ႉမႆႈ ၼင်ႇဝႆးၾႆးလႄႈ ႁၢဝ်ႈႁႅင်းၼႆဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၽူႈၸွႆႈထႅမ်ၽေးၶဝ် ၾၢႆႇၶႄၾႆးၶဝ်ၼႆၵေႃႈ လႆႈဢွၼ်ၵၼ်လူင်းပိုၼ်ႉတီႈ ၵႂႃႇၸွႆႈၶႄၾႆးၶႃႈ။ ၸႂ်ႉၶၢဝ်းယၢမ်းယူႇမွၵ်ႈ 30 မိၼိတ်ႉၼႆႁေၵေႃႈ ၸင်ႇၵွႆႈၶႄမွတ်ႇၾႆးလႆႈ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉၶႃႈၼႃႇ ႁူပ်ႉထူပ်းႁၼ် ပိုၼ်ႉတီႈတီႈၼၼ်ႈၼၼ်ႉ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ မီးတင်းၼမ်ၼႆၶႃႈဢေႃႈ။ ယဝ်ႉၵေႃႈ တၢင်းၼႂ်းၼၼ်ႉၶႃႈၼႃႇ တၢင်းၼႂ်းသႅင်ႇလၢၼ်ႉၼၼ်ႉၶႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ 27 ၵေႃႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁဵဝ်ႇၵေႃႈ ႁူပ်ႉထူပ်းႁၼ်ပႃးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းဝႃႈလႆႈၸိူဝ်းၼႆႉၼႆၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းမိူဝ်ႈၵၢင်ၶိုၼ်းလိုၵ်ႉတီႈပူၼ်ႉမႃးၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆၵေႃႈ တေတႆႇငိူၼ်ႈ ငဝ်ႈငႃႇလွင်ႈတၢင်းပိူင်ပဵၼ်မၼ်းထႅင်ႈ သိုပ်ႇၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇ တီႈၼႂ်းမိူင်းထႆး ၽွင်းယၢမ်းလဵဝ်ၼႆႉၼႆၶႃႈၼေႃႈ။ ဢေႃႈ တိုၵ်ႉပဵၼ်ၵႂႃႇမိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉၵူၺ်းၼႆၶႃႈ။ မိူဝ်ႈၼႆႉမိူင်းလႅင်းမႃးယဝ်ႉၼႆ မၼ်းၵေႃႈၸၢင်ႈမီးလွင်ႈၶိုပ်ႈၼႃႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈမုၼ်းၸွမ်းၼင်ႇတီႈဢၼ်ၶႃႈႁူႉဝႆႉ ႁဵတ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ၸွင်ႇပဵၼ်ၽူႈလႂ်ၽႂ်ၽွင်ႈၶႃႈ ၸွင်ႇပႃးၵူၼ်းမိူင်းႁူမ်ႈတုမ်ၶႃႈၼႆ ဢၼ်ၼၼ်ႉတႄႉၵေႃႈ ဢမ်ႇပႆႇႁူႉၼႆၶႃႈၼေႃႈ။ ဢေႃႈ ၵွပ်ႈၼၼ်လႄႈ သင်ဝႃႈပီႈပီႈၼွင်ႉၼွင်ႉႁဝ်းၶဝ် မီးလုၵ်ႈလၢၼ်ႁဵတ်းၵၢၼ်ယူႇတီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၵၢၼ်သႅင်ႇလၢၼ်ႉဝႃႈသင်ဝႃႈၸိူင်ႉၼႆၵေႃႈ ၸၢမ်းတိတ်းတေႃႇၵပ်းသိုပ်ႇထူဝ်းႁႃတူၺ်းၶႃႈလႄႈၼေႃႈ။ လႆႈႁူႉဝႃႈ တၢင်းပွတ်းတွၼ်ႈၼၼ်ႉ ဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဵတ်းၵၢၼ်ၵေႃႈ မီးယူႇၽွင်ႈ ႁဵတ်းၼႆၶႃႈဝႃႈၼႆ။ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ဢမ်ႇပႆႇႁူႉၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉႁဝ်းၶဝ်ႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ၾၢင်ႁၢင်ႈမိူဝ်ႈဢမ်ႇပႆႇပဵၼ်ၶႃႈၼေႃႈ မိူဝ်ႈပႆႇပဵၼ်ၾႆးမႆႈ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈၾႆးမႆႈယဝ်ႉၼႆတႄႉၵေႃႈ မၼ်းၵေႃႈပဵၼ်ႁွႆးမႆႈလူင်းၵႂႃႇသဵင်ႈမူတ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၵမ်းၼႆႉတႄႉၵေႃႈ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ်ၽွင်ႈၼႆၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းၸၼ်ယဝ်ႉၼႆၶႃႈ။ ၶၢဝ်းယၢမ်းၼႆႉၵေႃႈ တေလႆႈဝႃႈဝႆးတႄႉၼႆၶႃႈၼေႃႈ။ ယူႇတီႈသီႇပေႃႉသေ ထွမ်ႇယူႇၶႃႈ။ ဢေႃႈၶႃႈ ထွမ်ႇတေႃႇပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ တွင်ႈတၵ်ႉၵၼ်မႃးလႄႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ် တၢင်းလႂ်ၽွင်ႈ တၢင်းပွတ်းတွၼ်ႈတီႈပီႈၼွင်ႉႁဝ်းၶႃႈယူႇၼၼ်ႉ ၸွင်ႇမီးၾူၼ်တူၵ်းၶႃႈႁိုဝ်ၼႆၼေႃႈ။ မၢင်တီႈမၢင်တွၼ်ႈၼႆႉ ၾူၼ်တူၵ်း ၼမ်ႉထူမ်ႈၶႃႈၼေႃႈ။ ၽေးမိူဝ်ႈလဵဝ်ၼႆႉ ၽေးၼမ်ႉ ၽေးလူမ်း ၽေးၾႆး ႁဵတ်းၼႆၶႃႈၼႃႇ။ သၢႆငၢႆငဝ်းလၢႆး ဢိၼ်ႇထႃႇၼႅတ်ႉ တၢင်းပွတ်းတွၼ်ႈပီႈၼွင်ႉႁဝ်းၶႃႈယူႇ ၸွင်ႇမီးလွင်ႈၶွင်ႉၶမ်ၵႂႃႇမူတ်းၶႃႈၼေႃႈ။ လႆႈငိၼ်းၶၢဝ်ႇဝႃႈ ဢၼ် Starlink ၼႆႉ မၢင်တီႈမၢင်တွၼ်ႈၼႆႉ မီးလွင်ႈၶွင်ႉၶမ်လႄႈ ၸိူဝ်းၼႆႉၼႆၶႃႈၼေႃႈ။ မႃးထႅင်ႈၶႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၶွႆႈၶိုၼ်းဝၼ်းပိုတ်ႇ ယူႇထုပ်ႉ ထႅင်ႈ 1 ပီယဝ်ႉ။ ဝၼ်းထီႉ 11 လိူၼ်ထူၼ်ႈ 7 2019 တေႃႇထိုင် 11 လိူၼ်ထူၼ်ႈ 7 ပီ 2026 ၼႆၶႃႈၼေႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်တႄႉၶႃႈ ပီႈသၢဝ်ႁဝ်းၶႃႈၼႆၶႃႈၼေႃႈ။ ၸူမ်းလႆႈတႄႉၶႃႈၼေႃႈ တေလႆႈဝႃႈ တွင်းၵိုမ်း တွင်းၵိုမ်းလီၼႃႇၼႆၶႃႈ ဢေႃႈ ၼႆၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ ပေႃးလူမ်းပႆႇလႆႈထူဝ်းသေ ၸိၼ်ႉၽိင်ၵႂႃႇတႄႉ လူမ်းတႄႉ တေၶဝ်ႈတိၵ်းတိၵ်းယဝ်ႉဝႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းၶႄႇၼႆႉၵေႃႈ တေလႆႈဝႃႈ မႃးႁႅင်းဝႆႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵူႈဝၼ်းဝၼ်းၵေႃႈ တေမီးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈၶႄႇ ၵဵဝ်ႇလူၺ်ႈလွင်ႈမိူင်းၶႄႇၼႆ ႁဵတ်းၼႆၶႃႈၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ ၵေႃႈမိူဝ်ႈလဵဝ် လူမ်းလႅင်ႉလူင်ပႃႈဝီၼႆႉၵေႃႈ ၶဝ်ႈမိူင်းၶႄႇတႄႉ တိူဝ်ႉၶိူဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ တင်းၼမ်တင်းလၢႆၼႆၶႃႈဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈလမ်းပုၼ်းသေ ပႂ်ႉထွမ်ႇပၼ်ႁႅင်းယူႇၶႃႈဢေႃႈ။ ၽိူဝ်ႇၽီၼႆႉ လွတ်ႈပၼ်ၵႃႇထႃႇ သမ်ႇပုတ်ႉတေႇ ၽီဢမ်ႇလီဢမ်ႇငၢမ်း ပေႉလႆႈၵူႈလွင်ႈယဝ်ႉၶႃႈဢေႃႈ။ ၸႂ်ႈၶႃႈ ယိၼ်းၸူမ်းတီႈလၢတ်ႈၼႄၶႃႈ။ မႃးထႅင်ႈၶႃႈ ႁႂ်ႈၶိူဝ်းတႆးလွတ်ႈၽေးသေၵမ်းၼႆၶႃႈ။ ၸႂ်ႈယဝ်ႉၶႃႈၼေႃႈ ယွၼ်းယႃႇပေႁႂ်ႈၺႃးၽေးသင်ၵူၺ်းယဝ်ႉၼႆၶႃႈ။ ယူႇမိူင်းယႂ်သေ ႁပ်ႉထွမ်ႇယူႇၶႃႈဢေႃႈၶႃႈ။ မႃးထႅင်ႈၶႃႈ လိူဝ်သေၶႄႇ ၸိူဝ်ႉၶိူဝ်းၶဝ် ဢမ်ႇဝႆႉၵႃႈၶၼ်ဢေႃႈ ဝႃႈၼၼ်ၶႃႈၼေႃႈ။ ဢၢၼ်ႇၺႃး ဢၼ်တီႈဝႃႈ ပိူင်ပဵၼ် ၼၢင်းယိင်းဢၼ်ၺႃးတၢင်းပတွၼ်ႈပၢင်ဝႃႈၼႆၶႃႈၼေႃႈ၊ တႆးႁဝ်းႁွင်ႉဝႃႈပၢင်ဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတီႈပီႈၼွင်ႉၶဝ် ၽိူမ်ႉထႅမ်မႃးၼႆၶႃႈ။ ထွမ်ႇယဝ်ႉၵေႃႈ ပဵၼ်ဢၼ်ယိၼ်းလီၶေႃးၶူမ်ဝႆႉၶႃႈၼေႃႈ။ ႁဵတ်းသင်ၼႆ ၽဝၸၢတ်ႈပၢၼ်ဢၼ်မီးတၢင်းလိူၵ်ႈၼႆ ပေႃးဝႃႈႁဝ်းၶႃႈထွမ်ႇႁဵတ်းၼႆ မိူၼ်ႁၢင်ႈဝႃႈ ဢူဝ်း ႁဵတ်းသင်လႄႈ ဝႃႈမီးတၢင်းလိူၵ်ႈၼႆ။ ၵူၺ်းၵႃႈဝႃႈ ပေႃးပဵၼ်ၵူၼ်းတီႈဢၼ်ယူႇၼႂ်းသၢႆငၢႆငဝ်းလၢႆးတႄႉတႄႉၵေႃႈ တေႁူႉလီၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ၵူႈမိူင်းပိူၼ်ႈၺႃးၽေးလူမ်းလႄႈၼမ်ႉ သပဵၼ်ႇၶဝ်သမ်ႉၺႃးၽေးၾႆးၼေႃႈ။ ၼၼ်ႉယဝ်ႉၶႃႈ ၺႃးၽေးၾႆးၼႆၶႃႈ ဝႃႈၼႆ။ မႃးထႅင်ႈၶႃႈ ၵေႃႉပဵၼ်မႄႈၼႆႉၵေႃႈ ႁဵတ်းလႆႈတီႈလုၵ်ႈတႄႉယဝ်ႉၼေႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ တီႈဢၼ်ဝႃႈ ဢွၼ်ႇယိင်းသွင်ၵေႃႉ ၺႃးမႄႈ ဢဝ်ၶဝ်ႈမိူင်းထႆးသေၵေႃႈ ၶႂ်ႈဢၢပ်ႈပၼ် ၵူၼ်းဢႃႇယုယႂ်ႇၼႆၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ၸွႆႈထႅမ်ၼွင်ႉဢွၼ်ႇလႆႈယဝ်ႉ ယဝ်ႉၵေႃႈ ဢဝ်ၼွင်ႉဢွၼ်ႇၼႆႉ ပွၵ်ႈမိူဝ်းႁႃမႄႈထဝ်ႈမၼ်းၶိုၼ်းယဝ်ႉ တီႈၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇၶွမ်ႇသိၼ်ႈၼႆႉ ပေႃးပဵၼ်ဝၢၼ်ႈၼွၵ်ႈႁဝ်းၶႃႈတႄႉ ၵေႃႉလဵၵ်ႉၵေႃႉဢွၼ်ႇ ပေႃႈမႄႈပေႃးသွၼ် ႁပ်ႉသိၼ်ယဝ်ႉၶႃႈ မီးၵူၼ်းၵမ်ႈၼမ်ယူႇ ပေႃးၵႂႃႇတူၺ်းမိူင်းလူင်ဝဵင်းလူင်တႄႉ ဢမ်ႇပေႃးမီးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတႅမ်ႈမႃးၶႃႈၼေႃႈ။ ယွၼ်းၼွမ်းၶႃႈၼေႃႈ မိူဝ်ႈၵႆႈဢၢၼ်ႇၽိတ်း ယွၼ်းဢၢၼ်ႇထႅင်ႈၵမ်းၶႃႈၼႃႇ။ မႂ်ႇသုင်ၶႃႈ သၢႆမွၵ်ႇၶွမ်ႇဝႃႈ သိၼ်ၼႆႉ ပေႃးပဵၼ်ဝၢၼ်ႈၼွၵ်ႈႁဝ်းတႄႉၵေႃႈ ၵေႃႉလဵၵ်ႉၵေႃႉဢွၼ်ႇ ပေႃႈမႄႈပေႃးသွၼ်ႁပ်ႉသိၼ်ယဝ်ႉၶႃႈ မီးၵူၼ်းၵမ်ႈၼမ် ပေႃးၵႂႃႇတူၺ်းမိူင်းလူင်ဝဵင်းလူင်တႄႉ ဢမ်ႇပေႃးမီးယဝ်ႉၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃး ၸႅင်ႈလႅင်းလီယူႇၶႃႈ သီႇပေႃႉၵေႃႈမီးၸေးတႄႉၶႃႈၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ မီးၸေးၼႃႇၶႃႈ မိူင်းၵူၼ်းၶူင်းၵၢင်လူင်ၼႆႉၶႃႈၼေႃႈ တီႈၼိုင်ႈလႄႈတီႈၼိုင်ႈၵေႃႈမိူၼ်ၵၼ်။ မႃးထႅင်ႈၶႃႈ ၶႄႇၼႆႉထွမ်ႇတူၺ်းသိုၵ်းပိုၼ်းၶဝ် မိူဝ်ႈပၢၼ်မေႃႇသီႇတူင်းၵေႃႈ ဢဝ်ဢႃႇၼႃႇၽိတ်းပိူင်သေ ဢုပ်ႉမိူင်းၼၼ်ႉ ၵူၼ်းမိူင်းၶဝ်လႆႈတုၵ်ႉၶၶၢၼ်ၸႂ် ဢိုပ်းယၢၵ်ႈလႄႈ ၵူၼ်းလႆႈလူႉသဵင်ႈဢၼ်ႁူဝ်လၢၼ်ႉမၼ်းမိူၼ်ၵၼ်။ ဢေႃႈ ဝႃႈၼၼ်ၶႃႈ။ ၶႃႈ ယိၼ်းၸူမ်းတီႈၼႆႈမႃးၶႃႈ ႁပ်ႉထွမ်ႇတေႃႇပေႃးသုတ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ထွမ်ႇယဝ်ႉၵေႃႈ ဢူဝ်းႁူဝ်း မၼ်းဢိုၵ်းၼိုၵ်းၸႂ်ဝႆႉယူႇၼင်ႇၵဝ်ႇၼႆၶႃႈၼေႃႈ။ မႃးထႅင်ႈၶႃႈ ပေႃးၶႂ်ႈလွတ်ႈၽေးၼမ်ႉယႂ်ႇ လူမ်းယႂ်ႇ ၾႆးလူင် ဢိင်ႇသၼ်ႇလူင်ၸိူဝ်းၼၼ်ႉ လူဝ်ႇပိုင်ႈဢိင်ႁၢင်ႈ ၸဝ်ႈဢုပၵုတ်ႈ ႁဵတ်းပွႆးလွင်ႈသွမ်း ၸဝ်ႈဢုပၵုတ်ႈၵၼ်ၶႃႈ။ ဢေႃႈ ဝႃႈၼၼ်ၶႃႈ။ ၼႆႉၵေႃႈပဵၼ်လွင်ႈတၢင်းယုမ်ႇယမ်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼႂ်းမိူင်းတႆးၼႆႉ သိုၵ်းၸၢဝ်းၶိူဝ်းၼမ်ၼႃႇ ၽႂ်ၵေႃႈဝႃႈပဵၼ်ၼႃႈတီႈၽႂ် ႁိမ်ၵၼ်ၵႂႃႇႁိမ်ၵၼ်မႃး ဢမ်ႇယဝ်ႉသေပွၵ်ႈၼႆၶႃႈဝႃႈ။ ဢေႃႈၶႃႈၼေႃႈ ဢီးလူၵူၼ်းဝၢၼ်ႈၵူၼ်းမိူင်းၵူၺ်းၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶႃႈယူႇတႃႇသေႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶႄႇၼႆႉမၼ်းမိူၵ်ႈၼႃႇ ၶႂ်ႈလႆႈဝၢၼ်ႈမိူင်းပိူၼ်ႈ ၶဝ်မႃးယႃႉဝၢၼ်ႈမိူင်းတႆး ပေႃးလႅဝ်မူတ်းဝႃႈ ၼႆၵေႃႈပၼ်တၢင်းႁၼ်ထိုင်မႃး။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉမႃးၼႆၼေႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးၵမ်ႇၽႃႇ တေပိူၼ်ႈႁိုဝ်ၵႂႃႇၵေႃႈဢမ်ႇႁူႉယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးသၢႆငၢႆငဝ်းလၢႆး လၢႆတီႈလၢႆတွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇဢႃႇသီႇယၼ်ႇၶဝ်ၼႆႉ ပိူၼ်ႈၵေႃႈမီးလွင်ႈဢုပ်ႇဢူဝ်း ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ်ပႃး ၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဝႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ယူႇတီႈမိူင်းသေထွမ်ႇယူႇၶႃႈ။ မိူင်းလႂ်ၶႃႈၼေႃႈ။ မႃးထႅင်ႈၶႃႈ မႃးဢၢၼ်ႇထႅင်ႈတၢင်းႁၼ်ထိုင် မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇငဝ်းယူႇတႃႇသေႇၶႃႈ။ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈဝႃႈ။ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ ဢမ်ႇလၢၵ်ႇလၢႆးသင် ၸိူင်ႉၼႆဝႃႈ မိူဝ်ႈလဵဝ်ၼႆႉ ႁၼ်မႃးၼမ်ၼႃႇယဝ်ႉ ယွင်ႇယႃ ဢၼ်ဝႃႈၼၼ်ႉ ဢေႃႈ ဝႃႈၼၼ်ၼေႃႈ။ ဢူဝ်း လီၵူဝ်တႄႉၶႃႈၼေႃႈ ယႃႈမဝ်းၵမ်ဢၼ်ဝႃႈၼႆႉ ပေႃးဝႃႈၵူၼ်းၼႆႉမၼ်းၵိၼ်ၵႂႃႇယဝ်ႉ မၼ်းၵေႃႈႁဵတ်းႁႂ်ႈၵူၼ်းၵေႃႉၼိုင်ႈ ပဵၼ်ၵႂႃႇထႅင်ႈၵေႃႉၼိုင်ႈ ႁဵတ်းၼႆၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ဝႃႈၶႃႈ မႄႈၶဝ်မိူၵ်ႈၼႃႇၶႃႈဢေႃႈ ၼၼ်ႉဢမ်ႇႁၵ်ႉလုၵ်ႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈလုၵ်ႈဢွၼ်ႇၼၼ်ႉၶႃႈၼေႃႈ။ မၼ်း ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ၶႃႈႁဝ်းမိူဝ်ႈပွၵ်ႈၼိုင်ႈၼႆႉ ယၢမ်ႈႁၼ်ၸိူင်းၶႃႈၼႃႇ ပီႈၼွင်ႉ။ မၼ်းတေမီးမႄႈၶဝ်ၼႆႉၶႃႈၼႃႇ မႃး မိူၼ်ၸိူင်ႉဝႃႈ ၵႂႃႇႁဵတ်းၵၢၼ် တူဝ်ယၢင်ႇမၼ်းၼေႃႈ ၵႂႃႇႁဵတ်းၵၢၼ်တီႈမိူင်းထႆးႁဵတ်းၼႆႉ ၵႂႃႇႁဵတ်းၵၢၼ်တီႈႁိူၼ်း ယဝ်ႉၵေႃႈ တီႈႁိူၼ်းၼၼ်ႉမီး ပေႃႈလဵင်ႉ မီးၵူၼ်းတီႈပိူၼ်ႈဢႃႇယုယႂ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆႁဵတ်းၼႆႉ ယဝ်ႉၵေႃႈ ၶႂ်ႈမီးၵေႃႉမီးႁၢင်ႈႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ဢၼ်မႄႈၶဝ်သမ်ႉၵႂႃႇႁဵတ်းၵၢၼ် ႁဵတ်းလွင်ႈမူတ်းသႂ်တီႈႁိူၼ်းပေႃႈလဵင်ႉလူင်ၼၼ်ႉႁႃႉ သင်ႁႃႉႁဵတ်းၼႆ။ ၵမ်းၼႆႉမီးလုၵ်ႈယိင်း ပေႃးလုၵ်ႈယိင်းၼႃႈတႃႁၢင်ႈလီႁၢင်ႈငၢမ်းၼႆၵေႃႈ ဢဝ်လုၵ်ႈယိင်းၼႆႉ မိူၼ်ၸိူင်ႉဝႃႈမႃးဢၢပ်ႈပၼ်ႁဵတ်းၼႆ။ ပေႃးဝႃႈလုၵ်ႈယိင်းၼၼ်ႉမႃးဢၢပ်ႈပၼ်ၼႆ ပေႃးဝႃႈပေႃႈလဵင်ႉလူင်ပိူၼ်ႈၵေႃႈၵျိူၵ်ႈ ၼၢင်းဢွၼ်ႇၵေႃႉၼၼ်ႉၵေႃႈႁၢင်ႈလီၼႆ ၶဝ်ၵေႃႈယူႇၵၼ်မိူၼ်ၸိူင်ႉဝႃႈပဵၼ်ၽူဝ်မေးၵၼ်ႁႃႉသင်ႁႃႉႁဵတ်းၼႆ ႁေၵေႃႈ မၼ်းၵေႃႈလႆႈငိုၼ်းလႆႈတွင်းၼႃႇၼေႃႈ။ မၢင်ၵေႃႉၵေႃႈလႆႈငိုၼ်းလိူၼ် ယဝ်ႉၵေႃႈ ပေႃးဝႃႈပိူၼ်ႈဢႃႇယုယႂ်ႇမႃးသင်မႃး ပိူၼ်ႈၵေႃႈဢဝ်ၶူဝ်းပူၺ်ၼႆႉမွပ်ႈပၼ်ဝႃႈႁၢင်ႈဝႃႈႁဵတ်းၼႆ မႄႈမၢင်ၵေႃႉၼႆႉ ၶဝ်ၵေႃႈဝူၼ်ႉဝႃႈ တႃႇဢၼႃႇၵၢတ်ႈလုၵ်ႈတေလီ တေမီးငိုၼ်း တေယူႇငၢႆႈႁေ ၶဝ်ၵေႃႈၶပ်းၶိုင်ပၼ်ႁဵတ်းၼၼ်ၵေႃႈမီးၼႆၶႃႈဢေႃႈၼႃႇ။ ပေႃႈမႄႈမၢင်ၵေႃႉၶဝ်ၵေႃႈဝူၼ်ႉသွၼ်ၸိူင်ႉၼၼ် ၵူၺ်းၵႃႈဝႃႈ လုၵ်ႈဢွၼ်ႇလုၵ်ႈယိင်းမၢင်ၵေႃႉ ပိူၼ်ႈၵေႃႈဢမ်ႇၽွမ်ႉၸွမ်းၼၼ်ႉၶႃႈၼႃႇၼေႃႈ တႃႇတေႁဵတ်းၸိူင်ႉၼၼ်ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ မႄႈမၢင်ၵေႃႉသမ်ႉ တဵၵ်းႁႂ်ႈလုၵ်ႈၵႂႃႇႁဵတ်းႁေ ပေႃးလႆႈငိုၼ်းမႃးၵေႃႈ ဢဝ်ငိုၼ်းၼႆႉၵႂႃႇၵိၼ်ၵိၼ်ၸၢႆႇၸၢႆႇႁဵတ်းၼႆၵေႃႈမီး မၼ်းၵေႃႈမီးလၢႆလၢႆမဵဝ်းၼေႃႈ။ ဢမ်ႇဢဵတ်းလူၽွၼ်းယွၼ်ႉၶဝ်မိူၵ်ႈဝႃႈ ဢမ်ႇဢဵတ်းလူၼႆၶႃႈၼေႃႈ။ မႃးထႅင်ႈၶႃႈ သိုၵ်းတႆးႁဝ်းႁဵတ်းဝၢၼ်ႈမိူင်းၼႆႉ လိူဝ်သေတီႈၽဵဝ်ႈဝၢင်းႁိူၼ်း ဢမ်ႇလိူဝ်သင်ထႅင်ႈယဝ်ႉဝႃႈ။ သိုၵ်းတႆးႁဝ်းႁဵတ်းဝၢၼ်ႈမိူင်းၼႆႉ လိူဝ်သေတီႈၽဵဝ်ႈဝၢင်းႁိူၼ်း ဢမ်ႇလိူဝ်သင်ထႅင်ႈယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၵေႃႈဢမ်ႇႁူႉဝႃႈၶႃႈ ၵေႃႈဢမ်ႇပေႃးႁူႉတီႈပွင်ႇၼႆၶႃႈၼႃႇ တီႈၽဵဝ်ႈဝၢင်းႁိူၼ်းၼႆႉၼႃႇၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ်ၸဝ်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈ လွတ်ႈလႅဝ်းၵႂႃႇတႄႉယဝ်ႉ လႆႈလွတ်ႈတၢင်းမႆႈႁူဝ်သုၵ်ႉၸႂ် ၼႂ်းမိူင်းၶူင်းၵၢင်ၵႂႃႇတႄႉၼႆၶႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈႁိူဝ်းမိၼ်တူၵ်း ၼႂ်းဝၼ်းလွတ်ႈလႅဝ်းၼႆၼေႃႈ။ မႃးထႅင်ႈၶႃႈ ၽိတ်းသၽႃႇဝၼႆႉ လီၵူဝ်တႄႉၶႃႈၼေႃႈ။ မႅၼ်ႈဢေႃႈ။ မႃးထႅင်ႈၶႃႈ သင်ၽူႈၼမ်းဝၢၼ်ႈမိူင်းလီလႄႈ မီးလွင်ႈငမ်းယဵၼ်ၼႆၸိုင် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၸိူဝ်းၼႆႉ တေဢမ်ႇလႆႈမႃးလူႉသဵင်ႈသုမ်းလၢႆ။ ဢၼ်ၼွင်ႉႁဝ်းတႅမ်ႈမႃးၼႆႉၵေႃႈ မႅၼ်ႈတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၽူႈၼမ်းဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ။ ၽူႈၼမ်းမၢင်ၵေႃႉၼႆႉ ပိူၼ်ႈၵေႃႈတေလႆႈဝႃႈၸိူင်ႉႁိုဝ်ဢႃႉ ပိူၼ်ႈၵေႃႈဢဝ်လၢႆးတေႃးသ လၢႆးၵျၢမ်း လၢႆးႁၢင်ႈႁႅဝ်ၵေႃႈ မီးလွင်ႈပၼ်ႁႃပတိၶၢတ်ႈ မီးလွင်ႈတိုၵ်းၵၼ်ယိုဝ်းၵၼ် ႁဵတ်းၸိူင်ႉၼႆ ႁဵတ်းၼႆ ၵူၼ်းတီႈဢၼ်လူႉဢၼ်သဵင်ႈၵႂႃႇ သမ်ႉပဵၼ်ၵူၼ်းၼုမ်ႇ ၵူၼ်းဢၼ်ယူႇၼႂ်းၼႃႈတီႈဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ ယူႇၼႂ်းပိုၼ်ႉတီႈဝႃႈ ႁဵတ်းၼႆၼႃႇ။ မၢင်ပွၵ်ႈမၢင်လႂ်ၼႆႉ မၼ်းၵိုင်ႇတီႈဝႃႈ ၵူၼ်းၼုမ်ႇၼႆႉ တေလႆႈၵႂႃႇတုၵ်ႉၶ ၼႂ်းထိူၼ်ႇၼႂ်းပႃႇ မၼ်းၵေႃႈလႆႈၵႂႃႇ မိူၼ်ၸိူင်ႉဝႃႈ တိူဝ်ႉၶိုၵ်ႉသၢႆၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉ တေလႆႈဝႃႈၸိူင်ႉႁိုဝ် တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းမႃးတူၺ်းၶႃႈၼေႃႈ သင်ၸိူဝ်ႉၼင်ႇဝႃႈ ပဵၼ်ၵူၼ်းၶိူဝ်းလဵဝ်ၵၼ် ႁဵတ်းၼႆၶႃႈၼႃႇ။ ႁဝ်းတူၺ်းတၢင်ႇဝၢၼ်ႈတၢင်ႇမိူင်း ပဵၼ်ၵူၼ်းၶိူဝ်းလဵဝ်ၵၼ် ပိူၼ်ႈၵေႃႈ ႁဵတ်းပၢင်လိူၵ်ႈတင်ႈၼႆၼေႃႈ ႁဵတ်းပၢင်လိူၵ်ႈတင်ႈပႃႇတီႇဢၼ်ၼၼ်ႉ ဢၼ်ၼႆႉပေႉ ဢၼ်ၼႆႉသုမ်း ႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈပႃႇတီႇဢၼ်ၼႆႉပေႉ ဢၼ်ၼႆႉသုမ်း ဢမ်ႇၼၼ်ၵေႃႈ ၺႃးယိုတ်းဢမ်ႇၼၢတ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ၽူႈၼမ်းပႃႇတီႇထႅင်ႈၾၢႆႇၼိုင်ႈ ႁႂ်ႈပိူၼ်ႈပေႃးမိူၼ်ၸိူင်ႉဝႃႈ မႃးႁူၺ်းသူၼ်း ႁႂ်ႈၵူၼ်းၼုမ်ႇ မႃးယိပ်းၵွင်ႈဝႃႈႁၢင်ႈဝႃႈ ႁဵတ်းၼႆ မၼ်းၵေႃႈဢမ်ႇသူႈႁၼ်မီးဢႃႉၼေႃႈ ဢၼ်တၢင်ႇတီႈတၢင်ႇမိူင်းၼႆႉ လိူဝ်သေဝႃႈ ပိူၼ်ႈမႃးတူင်ႉၼိုင်ၵေႃႈ ၼႄၵၢင်ၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆ ဢိတ်းဢွတ်း ႁဵတ်းၼႆၼေႃႈ မၼ်းၵေႃႈဢမ်ႇထိုင်ၶၼ်ႈတီႈဝႃႈ ႁူၺ်းဢဝ်ၵူၼ်းၼုမ်ႇၼႆႉ မႃးယိပ်းၵွင်ႈ ႁဵတ်းၼႆ။ ပေႃးဝႃႈမႃးယိပ်းၵွင်ႈၼႆၵေႃႈ ဢမ်ႇသင်ထုၵ်ႇၵေႃႈ ၵူၼ်းၼုမ်ႇၼၼ်ႉယဝ်ႉတိူဝ်ႉၼႆၼေႃႈ။ ဢၼ်ၼႆႉတႄႉၵေႃႈ ၶႃႈလႆႈႁၼ် ဢၼ်ပဵၼ်ၽူႈႁူႉၶဝ် ပိူၼ်ႈၵေႃႈ ထတ်းသၢင်ပၼ်တၢင်းႁၼ်ထိုင် ၸိူင်ႉၼႆဢႃႉၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မႃးထႅင်ႈၶႃႈ ယႃႉသၽႃႇဝတၢၼ်ႇလႂ် တိုၼ်းၺႃးၶိုၼ်းၽေးသၽႃႇဝတၢၼ်ႇၼၼ်ႉယဝ်ႉ။ ယဝ်ႉၵေႃႈ ပႆႇပဵင်းပေႃးတၢၼ်ႇမႃးယႃႉၵဝ်းဝၢၼ်ႈမိူင်းႁဝ်းၵွၼ်ႇၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ လွင်ႈဢမ်ႇလီၼၼ်ႉ ၶႄႇၶဝ်ႁဵတ်းဝႆႉယဝ်ႉ တီႈၵူၼ်းလူင်ၶဝ်ယူႇၼၼ်ႉ လီၺႃးဝႃႈ။ ဢေႃႈ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းလႄႈ ၸိူင်ႉၼႆၼႃႇ။ သင်ၸိူဝ်ႉဝႃႈ ၽႂ်ဢမ်ႇယူႇၸွမ်းသိၼ် ၵိၼ်ၸွမ်းထမ်းတြႃးၼႆ တိုၼ်းတေၺႃးၽေးသၽႃႇဝယဝ်ႉဝႃႈ။ ၸႂ်ဢမ်ႇလီၸွမ်းတႄႉယဝ်ႉၶႃႈဝႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ လႆႈၸႂ်ထွမ်ႇၶၢဝ်ႇ ဢူဝ်း လီတႄႉၶႃႈ လီတႄႉၶႃႈၼႃႇ တီႈပီႈၼွင်ႉႁဝ်းၶဝ် လႆႈၸႂ်ထွမ်ႇၶၢဝ်ႇၼႆၶႃႈၼေႃႈ။ ထွမ်ႇယူႇၵေႃႈ ဢမ်ႇသူၼ်ၸႂ်ဢၼ်ဝႃႈၼၼ်ႉယဝ်ႉၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈလႆႈၸႂ်ထွမ်ႇၶၢဝ်ႇၼႆႉ ပဵၼ်လွင်ႈလီၶႃႈဢေႃႈ။ လိူဝ်သေဝႃႈ ႁဝ်းၶႃႈႁူႉဝႃႈ တီႈလႂ်တၢင်းလႂ် ၵိူတ်ႇၶိုၼ်ႈဢီႈသင်ယဝ်ႉၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼႆႉ ႁူႉၶိုတ်းတၼ်းပႃးၸွမ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ တေႃႇထိုင်မိူဝ်ႈလဵဝ်ၼႆႉၼႆ ၵူၼ်းမၢင်ၵေႃႉမၢင်ၸိူဝ်းၼႆႉၵေႃႈ ယင်းတိုၵ်ႉထုၵ်ႇၺႃးလႅၼ်ႁဵတ်းၼႆၵေႃႈ မီးယူႇတိၵ်းတိၵ်းၶႃႈၼေႃႈ။ မၢင်ပွၵ်ႈၼႆႉ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ ဢမ်ႇတူၺ်းၶၢဝ်ႇႁႃႉၼႆၵေႃႈ သမ်ႉၸၢင်ႈပဵၼ်လႆႈမိူၼ်ၵၼ်ႁဵတ်းၼႆၼေႃႈ။ ပွင်ႇတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ မၼ်းပဵၼ်ၵၢပ်ႈ ဢေႃႈ မၼ်းပဵၼ်ၵၢပ်ႈမၼ်းယဝ်ႉၶႃႈၼႆၶႃႈဝႃႈ။ ဢေႃႈၶႃႈ ပဵၼ်ၵၢပ်ႈပၢၼ်မၼ်းယဝ်ႉၼႆၶႃႈၼေႃႈ။ မိူင်းၶႄႇၺႃးၽေးသၽႃႇဝၼႆႉ ႁႃတီႈၵေႃႉဝႃႈလီသမ်ႉပေႃးဢမ်ႇမီးၼေႃႈ ၶႂ်ႈမိူၼ်ၵူၼ်းမိူင်းတႆး ၸင်းၸုမ်းၶူဝ်းၶဵဝ်ယဝ်ႉဝႃႈ။ ဢေႃႈ ဝႃႈၼၼ် ႁဵတ်းသင်လႄႈၸင်းၶႃႈ ၸွႆႈသပ်းလႅင်းပၼ်ဢိတ်းၼိုင်ႈၸွင်ႇလႆႈၶႃႈ။ ႁဵတ်းသင်လႄႈဝႃႈၵူၼ်းမိူင်းၸင်း သင်ၸိူဝ်းၼႆႉၶႃႈၼေႃႈ။ ပေႃးတၼ်းတၼ်းၼႆ သပ်းလႅင်းၼႄလႆႈၼႆၶႃႈၼေႃႈ။ မႃးထႅင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ႁဝ်းယူႇမိူင်းတႆးပွတ်းၸၢၼ်းသေ ထွမ်ႇၵူၼ်းၶၢဝ်ႇလူး ယူႇလႂ်သေၶၢဝ်ႇၼေႃႈဝႃႈ။ ၵူၼ်းၶၢဝ်ႇၶႃႈ ႁဝ်းယူႇတီႈဢမေႇရိၵႃႇၶႃႈ မိူဝ်ႈလဵဝ်။ မႃးထႅင်ႈၶႃႈ ဢူဝ်းႁူဝ်းၼေႃႈ ၼႂ်းၵမ်ႇၽႃႇလူင်ၼႆႉ တႃႇတေလီမႃးၶိုၼ်း ဢမ်ႇမီးယဝ်ႉၶႃႈ။ မီးတႃႇတေလူႉလႅဝ်ၵႂႃႇၶိုၼ်း တိၵ်းတိၵ်းၵူၺ်းယဝ်ႉၶႃႈ။ တေႃႇပေႃးၵမ်ႇၽႃႇလူင် ၾႆးလၢင်ႉၵမ်ႇၽႃႇမူတ်းသဵင်ႈၼၼ်ႉယဝ်ႉၶႃႈၼေႃႈ။ ယိၼ်းၸူမ်းၶႃႈ။ ပီႈႁဝ်းၶဝ်ၵေႃႈ ႁွင်ႉဝႃႈၵမ်ႇၽႃႇလူင်မိူၼ်ၵၼ်ၼေႃႈ။ တင်းၶႃႈၶဝ်ၵေႃႈ ၶႃႈၵေႃႈၵႆႉလႆႈငိၼ်းပိူၼ်ႈဝႃႈၵမ်ႇၽႃႇလူင်မိူၼ်ၵၼ်ၼႃႇ။ ၵူၺ်းၵႃႈဝႃႈ မၼ်းမီးယူႇပွၵ်ႈၼိုင်ႈၶႃႈဝႃႈ ၵမ်ႇၽႃႇလူင်ၼႆ ပီႈၼွင်ႉႁဝ်းၶဝ်မၢင်ၸိူဝ်းၼေႃႈ ထၢမ်ဝႃႈ ၵမ်ႇၽႃႇလူင်ၼႆႉပဵၼ်ဢီႈသင် ႁဵတ်းဝႃႈၸိူင်ႉႁိုဝ် ႁဵတ်းၼႆၵေႃႈမီးၶႃႈၼႃႇ။ ၵမ်ႇၽႃႇလူင် ၵမ်ႇၽႃႇသုတ်းသဵင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ တႄႉသမ်ႉဝႃႈ ၵမ်ႇၽႃႇၼႆႉ မၼ်းဢမ်ႇတုမ်ႉယွၼ်ႈမိူဝ်ႈၵၼ်ၼႆၵေႃႈ ပေႃးႁဝ်းမႃးတူၺ်းၼႆႉ ဢလူဝ်ႇ လၢႆတီႈလၢႆတၢင်း မၼ်းၵေႃႈႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇတီႈဝေႇၼေႇၸူႇဢေးလႃး ၸိူဝ်းၼႆႉၼႆၶႃႈၼႃႇ ဢၼ်ၼႆႉၵေႃႈ တိူဝ်ႉႁႅင်းၼႃႇ။ မႃးထႅင်ႈၶႃႈ လီၵူဝ်တႄႉၶႃႈၼေႃႈ ၵႃႈမိူဝ်ႈလဵဝ်ၼႆႉ ထွမ်ႇတေႃႇပေႃးသုတ်းယဝ်ႉၶႃႈ။ ဢေႃႈၶႃႈ။ မႃးထႅင်ႈၶႃႈ ယွၼ်ႉယၢပ်ႇၽိုတ်ႇလၢႆလွင်ႈလႄႈ ၸင်ႇႁဵတ်းႁႂ်ႈၵူၼ်းႁဝ်းၼႆႉ ပၢႆႈဢွၵ်ႇႁႃၵိၼ် တၢင်းမိူင်းပိူၼ်ႈယဝ်ႉ။ ယူႇမိူင်းပိူၼ်ႈၵေႃႈ တႃႇတေႁဵတ်းႁႃၵိၼ်ၵေႃႈ ၵႃႈလႆႈယွမ်းဢဝ်တူဝ်လႅၵ်ႈ ႁိုဝ်ႉႁိုဝ်ႉ ယၢပ်ႇယၢပ်ႇၽိုတ်ႇၽိုတ်ႇ ၸင်ႇၵွႆႈလႆႈတၢင်းဢၼ်ႁဝ်းမုင်ႈမွင်းၼၼ်ႉယဝ်ႉၼႆဝႃႈ။ ဢူဝ်း ထွမ်ႇယဝ်ႉၵေႃႈ ပဵၼ်ဢၼ်လီၶေႃးၶူမ်ၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈၼႆႉ မၼ်းၼႄႁႂ်ႈႁၼ်ဝႃႈ ပၢႆးမၢၵ်ႈမီးဢၼ်ဝႃႈၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ တိူဝ်ႉၸႂ်ၸွမ်းၼၢင်းယိင်းၸၢဝ်းၶိူဝ်း ဢၼ်လႆႈဢဝ်တူဝ်လႅၵ်ႈတႃႇၸၢတ်ႈပၢၼ်တႄႉယဝ်ႉၶႃႈၼေႃႈ။ တၢင်းၽိတ်းပဵၼ်ၶုၼ်မိူင်းတင်းမူတ်းယဝ်ႉ လိူဝ်သေတိူဝ်ႉၸႂ် ဢမ်ႇၸၢင်ႈႁဵတ်းႁိုဝ်ၼေႃႈဝႃႈ။ ၼၼ်ႉယဝ်ႉၶႃႈ ပဵၼ်ၸႂ်ဢမ်ႇလီၸွမ်းတႄႉၶႃႈၼေႃႈ။ လွင်ႈပၢႆးမၢၵ်ႈမီးဢၼ်ဝႃႈၼႆႉ မၢင်ပွၵ်ႈႁဝ်းၶႃႈတေႁၼ်ဝႃႈ မိူၼ်မၼ်းပဵၼ်လွင်ႈလဵၵ်ႉလဵၵ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈယႂ်ႇၶႃႈၼေႃႈ။ ၵူၼ်းႁဝ်းၶႃႈၼႆႉသမ်ႉ မၼ်းလူဝ်ႇၵိၼ်လူဝ်ႇၸႂ်ႉ လူဝ်ႇတၢႆႁဵတ်းၼႆဢႃႈ။ ပေႃးဢမ်ႇမီးငိုၼ်းၶဝ်ႈၵေႃႈ ဢလူဝ်ႇဝႆႉၸၢတ်ႈပၢၼ်ၼႆႉၵေႃႈ လႆႈထူပ်းလွင်ႈတၢင်းယၢပ်ႇႁဵတ်းၼႆဢႃႈၼေႃႈ။ မႃးထႅင်ႈၶႃႈ လွင်ႈၼွင်ႉၵေႃႉဢၼ်ၺႃးၸုမ်းဢွၼ်ႇလၢႆးလႅၼ်ၼၼ်ႉ တိူဝ်ႉၸႂ်ၸွမ်းတႄႉတႄႉယဝ်ႉ။ ၼွင်ႉၶဝ်ဢမ်ႇထွမ်ႇၶၢဝ်ႇလီလီလႄႈ ဢမ်ႇလဵပ်ႈႁဵၼ်းတူၺ်းၵူၼ်းလီလီၼႃႇၼေႃႈ။ လၵ်းထၢၼ်လူဝ်ႇႁွင်ႉတူၺ်း ငဝ်းတူင်ႉဝီႇတီႇဢူဝ်ႇ ဝီႇတီႇဢူဝ်ႇၶေႃး ဢၼ်ဝႃႈၼၼ်ႉ ႁႂ်ႈၸႅင်ႈလႅင်းသေ ၶႅပ်းႁၢင်ႈၶဝ် ႁၢင်ႈတူင်ႉၶဝ် လွင်ႈတူင်ႉၼိုင်ယူႇသဝ်းၶဝ် ႁဵတ်းႁိုဝ်လၢႆလၢႆ ၼႆၸိူဝ်းၼၼ်ႉ လူးၵွၼ်ႇ လူဝ်ႇႁၼ်မူတ်းဢွၼ်ႇၼႆ မႅၼ်ႈယဝ်ႉၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈပဵၼ်ၵူၼ်းတီႈဢမ်ႇထွမ်ႇၶၢဝ်ႇတႃႇသေႇတႄႉၵေႃႈ ႁူႉသၢႆငၢႆငဝ်းလၢႆးမၼ်းလီၼႃႇ ပေႃးမိုတ်ႈႁူဝ်ၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ထုၵ်ႇၺႃးလႅၼ်လႄႈ ၸိူဝ်းၼႆႉၵေႃႈ မၼ်းတိုၵ်ႉမီးယူႇတိၵ်းတိၵ်း ၼၼ်ႉယဝ်ႉ။ မၢင်ပွၵ်ႈၼႆႉ မီးၵႂၢမ်းထၢမ်ဝႃႈ ဢူဝ်း မၢင်ၵေႃႉၼႆႉ ပိူၼ်ႈတေဢမ်ႇထွမ်ႇၶၢဝ်ႇၼေႃႈ ႁဵတ်းၼႆၼေႃႈ။ မႃးထႅင်ႈၶႃႈ မၼ်းလၵ်ႉၵိၼ်မၢၵ်ႇၶိူဝ်မႃးၶႃႈယဝ်ႉ ပေႃးၵိၼ်ၸေႃႈတႄႉ ၸၢင်ႈပဵၼ်ၼၼ်လႆႈၵူႈၵေႃႉယဝ်ႉၶႃႈၼေႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၵေႃႉပဵၼ်ၽူဝ်ၼေႃႈ ဢၼ်မေးၼၢင်းၼႆႉ ပဵၼ်ၽဵတ်ႇဝႃႈၼႆၼႃႇ မၼ်းမီးၸိူင်ႉၼၼ်ၶႃႈၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ တွင်ႈၵၼ်ဝႃႈလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ဢေႃႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁိုဝ်။ မႃးထႅင်ႈၶႃႈ ဢူဝ်ႈ ၼွင်ႉၼၼ်ႉ တူဝ်ပဵၼ်ၵူၼ်း ၸႂ်ပဵၼ်သတ်း ၸၼ်ႉတႅမ်ႇလိူဝ်မႃၵွၼ်ႇဢေႃႈ ၼၼ်ႉဝႃႈ လူဝ်ႇပၼ်တၢမ်ႇလူႉသဵင်ႈၵူၺ်းၼေႃႈ ၵူၼ်းၸိူင်ႉၼၼ် ၵူဝ်ၸိူဝ်ႉမၼ်းၽႄႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ပေႃႈၶိုၼ်းလူလၢႆတီႈ လုၵ်ႈယိင်းတူဝ်ၸဝ်ႈၵဝ်ႇၶိုၼ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ပေႃးႁူႉဝႃႈမီးလူမ်းယွင်ႇ တၼ်းလႃႈ သမ်ႉဢမ်ႇၵႂႃႇသိုဝ်ႉတီႈၵႃႇၼေႃႈဝႃႈ။ ၶႃႈၵေႃႈယၢမ်ႈႁၼ်ၶၢဝ်ႇမိူင်းၶႄႇဢၼ်ၼိုင်ႈၵေႃႈ ၽူဝ်လၢတ်ႈတီႈမေးဝႃႈ ၶႂ်ႈၵိၼ်ၽၵ်းၽိုၵ်းၼႂ်းသူၼ်ႁဝ်းၵူၺ်းယဝ်ႉ ၼႆသေၵေႃႈ မေးသမ်ႉၶိုၼ်းလၢတ်ႈတီႈၽူဝ်ဝႃႈ ၽၵ်းလင် ၽၵ်းႁဝ်းၶႂ်ႈၵိၼ်ၵေႃႈ ၵႂႃႇဢဝ်မႃးၵိၼ်လေႃႇၼႆ။ ပေႃးဝႃႈမေးလၢတ်ႈယဝ်ႉ မၼ်းၵေႃႈၵၼ်ႉၸၼ်လုၵ်ႈယိင်းမၼ်း တေဝၢႆးသေမၼ်းႁူႉယဝ်ႉ ၵႂႃႇႁွင်ႉယေးမႃးတီႈမၼ်း မၼ်းၸင်ႇလၢတ်ႈမေးဝႃႈ ႁဝ်းတေႁဵတ်းသင် ႁဝ်းထၢမ်သူ ယွၼ်းသူယူႇၼႃႇ သူၸင်ႇဝႃႈၶႂ်ႈၵိၼ်ၵေႃႈဢဝ်ၵိၼ်လႄႈ ၶွင်လၵ်းၶွင်ႁဝ်းၼႆ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈ မီးၸွတ်ႇမီးၸေးတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးတႄႉတႄႉယဝ်ႉၶႃႈ။ တေယွၼ်းဢၢၼ်ႇပၼ်ထႅင်ႈၵမ်းၶႃႈၼႃႇ မိူဝ်ႈၵီႈၶႃႈ ဢၢၼ်ႇၵႂၢင်ႈၵႂႃႇဢိတ်းၼိုင်ႈ။ မႂ်ႇသုင်ၶႃႈဝႃႈ ပေႃးႁူႉဝႃႈမီးလူမ်းယွင်ႇတၼႃႇ သမ်ႉဢမ်ႇၵႂႃႇသိုဝ်ႉတီႈၵၢတ်ႇၼေႃႈ ဝႃႈၶႃႈ။ ယၢမ်ႈႁၼ်ၶၢဝ်ႇတီႈၼႂ်းမိူင်းၶႄႇဢၼ်ၼိုင်ႈ ၵေႃႉၽူဝ်လၢတ်ႈတီႈမေးဝႃႈ ၶႂ်ႈၵိၼ်ၽၵ်းၼႂ်းသူၼ်ႁဝ်းၵူၺ်းယဝ်ႉၼႆသေ ၵေႃႉပဵၼ်မေးသမ်ႉၶိုၼ်းလၢတ်ႈတီႈၽူဝ်မၼ်းဝႃႈ ၽၵ်းႁဝ်းၶႂ်ႈၵိၼ်ၵေႃႈ ၵႂႃႇဢဝ်ၵိၼ်လေႃႇၼႆသေ ပေႃးမေးမၼ်းလၢတ်ႈယဝ်ႉ မၼ်းၼႆႉၵေႃႈ ၵၼ်ႉၸၼ်လုၵ်ႈယိင်းမၼ်းဝႃႈ ဝၢႆးသေမေးမၼ်းႁူႉယဝ်ႉ ၵႂႃႇႁွင်ႉယေးမႃးတီႈ မၼ်းၸင်ႇလၢတ်ႈမေးမၼ်းဝႃႈ ႁဝ်းတေႁဵတ်းဢီႈသင် ႁဝ်းထၢမ်သူယူႇလူး သူဝႃႈၶႂ်ႈၵိၼ်ၵေႃႈဢဝ်ၵိၼ်လႄႈ ၶွင်ႁဝ်းၼႆဝႃႈ။ မေးမၼ်းသမ်ႉထၢင်ႇဝႃႈ တေပဵၼ်ၽၵ်းယိူဝ်ႈၼၢင်းၶဵဝ်ႁဵတ်းၼႆယဝ်ႉၼေႃႈ။ ဢူဝ်ႈ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးတႄႉၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉမႃးလႆႈၶႃႈၼေႃႈ။ ၵမ်းၼႆႉ တေမႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈၼေႃႈ။ ပိူင်ပဵၼ်လၢၵ်ႇလၢႆး ၽီလူးတေမႃးၵိၼ်ၵူၼ်းၶႃႈဢေႃႈ။ ဢူဝ်ႈႁူဝ်ႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃး ပိူင်ပဵၼ်လၢၵ်ႇလၢႆး ၼိူဝ်ၼႃႈၾႃႉ ႁဵတ်းၸိူင်ႉၼႆၼေႃႈ။ ၵူၼ်းသွၼ်ဢမ်ႇလႆႈ ၽီတေသွၼ်ၶဝ်ယဝ်ႉဝႃႈ။ မၢင်ပွၵ်ႈမၢင်လႂ်ၼႆႉၵေႃႈ ဢမ်ႇယုမ်ႇၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ လွင်ႈတၢင်းၸိူင်ႉၼႆၼႆႉၶႃႈၼႃႇ လွင်ႈတၢင်းၸိူင်ႉၼင်ႇၼႆၼႆႉၼႆၶႃႈ။ ပီႈၼွင်ႉႁဝ်းၶဝ် မိူဝ်ႈၼႆႉၵေႃႈ ပဵၼ်ဝၼ်းၸၼ်ယဝ်ႉၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးၼႃႇၼႆၶႃႈ။ ဝၼ်းၸၼ် ဝၼ်းဢင်းၵၢၼ်း တီႈဝၢၼ်ႈႁဝ်းၵေႃႈ မႃးၸွႆႈၽွင်ႈလေႃႇ လိူဝ်သေၸွႆႈၽဵဝ်ႈဝၢင်းႁိူၼ်း ဢမ်ႇမီးၵၢၼ်သင်ယဝ်ႉႁႃႉဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈၸွႆႈလွင်ႈထႅမ်ၼႆၶႃႈၼေႃႈ။ လွင်ႈၸွႆႈလွင်ႈထႅမ် ဢၼ်မီးၼမ်ႉၸႂ်လီတေႃႇၵၼ်ၼႆၶႃႈဝႃႈၼႆၼႃႇ။ မႃးဢၢၼ်ႇထႅင်ႈ ၵဵဝ်ႇၵပ်းလူၺ်ႈလွင်ႈ ဢလူဝ်း မိူဝ်ႈလဵဝ်ၼႆႉ ပိူၼ်ႈထတ်းႁႅင်းၶႃႈၼႃႇ။ ဢၼ်ၵူၼ်းတီႈဢၼ်ၵႂႃႇ လူင်းလၢႆးမိုဝ်းႁပ်ႉႁွင်းပၼ်ၼၼ်ႉ ဢၵျွင်းပိူၼ်ႈဢဝ်တၢင်းၽိတ်းပႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ၺႃးၺွပ်းၵႂႃႇပဵၼ်လၢႆၵေႃႉၶႃႈၼႄႇ ဢၼ်ဢဝ်ပေႃႈထႆးမႃးလူင်းလၢႆးမိုဝ်းႁပ်ႉႁွင်းပၼ်ဝႂ်ၵိူတ်ႇၼၼ်ႉၶႃႈၼႃႇ။ မႃးထႅင်ႈၶႃႈ ဢဝ်ငိုၼ်းသေဢိုတ်းပႅတ်ႈလုမ်း ပၵ်းပိူင်မိူင်းထႆးၼၼ်ႉ ဝၢႆႇပွၵ်ႈၶိုၼ်းမိူင်းၶႄႇၵေႃႈ တေဢမ်ႇၶဝ်ႈၸိုဝ်ႈပၵ်းပိူင်ႁူဝ်ၵူၼ်းမိူင်းၶႄႇလႄႈၼင်ႇၵဝ်ႇ။ ဢူဝ်ႈ ဝႃႈၼၼ်ႁႃႉ။ ပေႃးၼၼ်တႄႉ တေယၢပ်ႇဢဝ်ယူႇၼေႃႈ လုၵ်ႈဢွၼ်ႇၸိူဝ်းၼၼ်ႉၼႃႇၼေႃႈ။ ဢူဝ်ႈ ယိၼ်းၸူမ်းၼမ်ၼမ်ၶႃႈ တီႈဢၼ်ၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈၼေႃႈ။ ဢေႃႈ မိူဝ်ႈလဵဝ်ၶႃႈ ဢၼ်ၼႆႉၵေႃႈမႃးႁႅင်းၶႃႈဢေႃႈ။ ႁူပ်ႉထူပ်းႁၼ်လုၵ်ႈဢွၼ်ႇၶႄႇ ဢၼ်မီးပေႃႈထႆးတူႉ ႁဵတ်းၼႆဝႃႈၼႆ မိူၼ်ၸိူင်ႉဝႃႈ ဢဝ်ပေႃႈထႆးၼႆႉ မႃးလူင်းလၢႆးမိုဝ်းပၼ် ႁပ်ႉႁွင်းပၼ် ၼႂ်းဝႂ်ၵိူတ်ႇၼၼ်ႉၼႃႇ ပိူဝ်ႈတႃႇႁႂ်ႈလုၵ်ႈဢွၼ်ႇလႆႈဝႂ်ထႆး ႁဵတ်းၼႆၼၼ်ႉၶႃႈၼႃႇ။ ဢၵျွင်းဝႃႈ ႁဵတ်းမႃးပဵၼ်လၢႆပီယဝ်ႉဢႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈထတ်းၺႃးၼၼ်ႉၼႃႇ။ ပေႃးဝႃႈပိူၼ်ႈထတ်းၺႃးၼႆၵေႃႈ ဢလူဝ်ႇ မိူဝ်ႈလဵဝ်ၼႆႉ ပိူၼ်ႈၸွမ်းႁႃၼေႃႈ လၢႆးႁူဝ်ယွႆႈၶႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈ ႁဵတ်းၼႆၶႃႈ။ မႃးထႅင်ႈၶႃႈ ၽူႈဢွၼ်ႁူဝ်လီမိူင်းတႆးႁဝ်းၼၼ်ႉ ဢမ်ႇၸၢင်ႈမုင်ႈမွင်းယဝ်ႉတႃႇႁဝ်း တေႃႇၼင်ႇၸၢဝ်းၶိူဝ်းယႃႇယႃႇ ယင်းတဵၵ်းတဵင်ၵၼ်လႃႇ လိူဝ်သေပိူၼ်ႈ မိူင်းၵိုၵ်းပိုၼ်းလူင်ဝဵင်းၸႄႈလၢၼ်ႉ ယူႇယၢပ်ႇၼႃႇယဝ်ႉ ပုၼ်ႈတႃႇၵူၼ်းဝၢၼ်ႈတႆး ထွမ်ႇတူၺ်းသဵင်ၵေႃႉလႂ်လၢတ်ႈ ၵေႃႈမုင်ႈမွင်းႁႂ်ႈသိုၵ်းမၢၼ်ႈမႃးၵုမ်းၵမ်ၶိုၼ်းၵူၺ်းယဝ်ႉ။ ဢူဝ်ႈ ႁမ်ႉဝႃႈၼၼ် လၢၵ်ႇလၢႆးဝႆႉၶႃႈလႃႇ တၢင်းႁၼ်ထိုင်ဢၼ်ၼႆႉ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶၢဝ်ႇၶႄႇဢွၵ်ႇလၢတ်ႈမိူင်း ယူၼ်ႇၼၢၼ်ႇပဵၼ် ဢိင်ႇသၼ်ႇၶႃႈဢေႃႈ တၢမ်းၶမ်ႈ 5 မူင်း မိူင်းၶႄႇၶႃႈဢေႃႈ။ သၢႆမွၵ်ႇႁွမ် ႁပ်ႉထွမ်ႇၶၢဝ်ႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼႃႇ။ ယိၼ်းၸူမ်းတီႈလၢတ်ႈၼႄမႃးပၼ်ၶႃႈ။ ဢေႃႈၶႃႈ သဵတ်ႈလၢႆး ဢမ်ႇၸၢင်ႈၸွႆႈၵၼ်ၼေႃႈဝႃႈ။ ဢေႃႈၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ မီးႁႅင်းၸႂ်ဢေႃႈၶႃႈၼေႃႈ။ ဢၼ်ၼႆႉၵေႃႈ ၸွႆႈထႅမ်ၽေးသၽႃႇဝၶႃႈယူႇၼေႃႈ။ ၶႃႈ ၼႆႉၵေႃႈ ဢၢၼ်ႇတၢင်းႁၼ်ထိုင် တွၼ်ႈၼႆႉၵေႃႈ ပဵၼ်တွၼ်ႈဢၢၼ်ႇတၢင်းႁၼ်ထိုင်ၼႆၶႃႈ။ သင်ဝႃႈတၢင်းႁၼ်ထိုင်ဢၼ်လႂ်တွၼ်ႈလႂ် မၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။